တီႈၵႂႃႇလႄႇပၢင်ႇလၢႆႇ ပထယႃး ၵုင်းထဵပ်ႈ ၸိုင်ႈထႆးၶႃႈ။ တေမီးယူႇ လူတ်ႉသွင်လမ်း ၸုမ်းႁဝ်းၶႃႈၵႂႃႇ။ ၵူၺ်းၵႃႈ တႃႇလူတ်ႉလမ်းၼိုင်ႈတႄႉၵေႃႈ ၵမ်ႈၽွင်ႈၵေႃႈ ဢမ်ႇပႆႇတိုၼ်ႇၼႆလႄႈ ႁဝ်းၶႃႈၵႂႃႇထႃႈဢွၼ်တၢင်းၶႃႈ။ ႁႄႇလူဝ်ႇ ပေႃးမီးဢၼ်ၼႆႉတႄႉ ဢမ်ႇႁတ်းဢွၵ်ႇလႅတ်ႇၶႃႈၼႃႇ။ ဢိူဝ်ႈ ဢၼ်ၼႆႉ မၼ်းလီပဵၼ်ၸႂ်မၼ်းၼႃႇ ယွၼ်ႉမၼ်းပဵၼ်ၵၼ်လႅတ်ႇ။ ပၢႆႉပၢႆး။ တီႈမၼ်းလႆႈယုမ်ႇၸႂ်လႆႈ ႁူဝ်ပၢၵ်ႇတေႇ။ ပၢႆႉပၢႆး။ မႂ်ႇသုင်ၶႃႈ မိူဝ်ႈလဵဝ်ၵေႃႈ မႃးထိုင်ဝႆႉတီႈ ပၢင်ႇလၢႆႇ ၽတ်ႉထယႃး သီးတီး ၼႃႇၼႄႇ။ တၢင်းၼႆႉၼႃႇၶႃႈ ၵေႃႈၶႃႈ ၶဝ်ႈမႃးၼႆႉ တေမီးယူႇ 20 ပၢႆ 30 ယွမ်းဢိတ်းၼိုင်ႈၶႃႈ။ တႄႉၵေႃႈ ၵမ်ႈၽွင်ႈၵေႃႈ ပႆႇမႃးၽႅဝ်လႄႈၼႆ ၼၼ်ႉတိုၵ်ႉပႂ်ႉတႄႉၵေႃႈယူႇၶႃႈ။ ဢူဝ်း สุดยอดเลยอะ ႁၢင်ႈလီဝႃႈ ႁၢင်ႈလီ မႂ်းလူး ပိူၼ်ႈၶီႇၸွင်ႈႁႂ်ႈၵေႃႈလူင်း ၸိူင်ႉၼႆၵေႃႈမီး။ ပၢႆႉၶႃႈ ပၢႆႉၶႃႈ။ ၵမ်းၼႆႉ တၢင်းႁဝ်းၸႃႉ ပၢင်ႇလၢႆႇ ဢၼ်ၼႆႉပဵၼ်ပီႈၼွင်ႉတႆးႁဝ်းၶႃႈ တင်းမူတ်းၶႃႈ။ မႂ်ႇသုင်ၶႃႈ ၵမ်းၼႆႉ တၢင်းႁဝ်းၸႃႉ ပၢင်ႇလၢႆႇ။ သုင်ၶႃႈ။ မၼ်းၸႂ်ႈတႆးလူင် မၼ်းတႆး ဢၼ်ပဵၼ် ဢၼ်ႁဝ်းၶႃႈတေၵႂႃႇလိုဝ်ႈၼႆႉၼႆ တေပဵၼ်ၾင်ႇၽၢႆႇပုၼ်ႉၼမ်ႉလႄႈၼႆ တေလႆႈၶီႇႁိူဝ်းၶၢမ်ႈၵႂႃႇၵွၼ်ႇၶႃႈဢေႃႈ။ မႃးသိုဝ်ႉထူဝ်ႇတီႈၼႆႈၶႃႈဢေႃႈ။ ၶဝ်ၶၢႆ 100 ဝႃႇ ဝၢၼ်ဝၢၼ်ဢဝ်ဢႃႈ ယၢမ်ႈၵိၼ်ႁႂ်ႈဝႃႈ ၶဝ်ဝႃႈလႆႈၵေႃႈ ၽူၺ်ႇဢဝ်မဵတ်ႉမၢၵ်ႇမူပ်ႇၼႆဝႃႇၼႃႇ။ မိူဝ်ႈလဵဝ်ၵေႃႈ ႁဝ်းၶႃႈတေၵႂႃႇၶီႇႁိူဝ်းသွင်ထၢပ်ႈ ႁႂ်ႈၵေႃႈၵႂႃႇၵုၼ်ၽၢႆႇပုၼ်ႉၶႃႈဢေႃႈ။ တၢင်းတေၵႂႃႇတီႈလိုဝ်ႈ တီႈႁွင်ႈသဝ်းႁႂ်ႈၶႃႈ။ တေမီးၽၢႆႇၽၢႆႇပုၼ်ႉၶႃႈ။ ႁၢင်ႈလီၼႃႇ လႅတ်ႇၵေႃႈမႆႈ သၢမ်ၼိုင်ႈၶႅမ်ႉၼႄႇၼႃႇ။ မိူဝ်ႈလဵဝ်ၵေႃႈ မႃးၽႅဝ်ဝႆႉတီႈၼိူဝ်ႁိူဝ်းၶႃႈဢေႃႈ။ ႁဝ်းၶႃႈၵေႃႈ ၶီႇဝႆႉႁိူဝ်းသွင်ထၢပ်ႈ ႁႂ်ႈၵေႃႈတေဢွၵ်ႇၵႂႃႇတီႈၵုၼ် တွၼ်ႈတႃႇတေၵႂႃႇတူၺ်းတၢင်းႁၢင်ႈလီၼႆလႄႈ ၼိုင်ႈၵေႃႉၼႆႉ တေပဵၼ် 30 ဝၢတ်ႇ ငိုၼ်းထႆးၵူၺ်းၶႃႈ။ ၼူၵ်ႉဝိတ်ႉ တွၼ်ႈတႃႇတိုင်ႈၶႃႈၼႃႇ ႁွႆႈဝႆႉယိင်းၵွင်ႈဢၼ်။ ႁႄႇလူဝ်ႇ တေၵႂႃႇလႄႇၵေႃႇလၢင်းၶႃႈ ၵႂႃႇလႄႇၵုၼ်ၶႃႈ။ ဢေႃႈ ၵႃႈႁဵတ်းၸႂ်လီၼႃႇၶႃႈ။ ၼႆႉပဵၼ်ၵူၼ်းၽေႃႇမၼ်း မိူဝ်ႈလဵဝ်ၵေႃႈ မႃးမီးဝႆႉတီႈၼိူဝ်ႁိူဝ်း ယဝ်ႉၵေႃႈ ဢဝ်ႁူဝ်ၼႃႈႁိူဝ်းဝႆႉၶႃႈဢေႃႈ။ တေပဵၼ်ႁိူဝ်းသွင်ထၢပ်ႈ ႁႂ်ႈၵေႃႈ ႁၢင်ႈလီၼႃႇၶႃႈ ၵႃႈႁဵတ်းလီတႄႉတႄႉဝႃႈဝႃႈ ၵူၺ်းၵႃႈ ဢၼ်တေဢမ်ႇလီ ဢၼ်ၼိုင်ႈၵေႃႈ တေၵိၼ်လမ်။ ဢၼ်ၼႆႉၵေႃႈ တေပဵၼ်ႁိူဝ်းတမ်ႇငႃႇၶဝ်ၶႃႈ၊ သွင်ပူႇယႃႈၵေႃႈ ၼင်ႈမဵတ်ႉပႃယူႇၶႃႈၼႄႇ။ ဢၼ်ၼႆႉသမ်ႉ တေပဵၼ်ႁိူဝ်းသၢင်ႇၽေႃး ဢၼ်တၢင်ႇၵုၼ်ႇၶႃႈဢေႃႈ၊ ယႂ်ႇဝႃႈယႂ်ႇၶႃႈ၊ ယဝ်ႉၵေႃႈ ၵႂႃႇလွႆးလွႆးဢွၼ်ႇၵႄႈ။ တႃႇၶၢမ်ႈၵႂႃႇၾင်ႇၽၢႆႇပုၼ်ႉၼၼ်ႉ ၵမ်ႈၽွင်ႈၵေႃႈ တေၶီႇႁိူဝ်းလဵၵ်ႉလဵၵ်ႉဢွၼ်ႇ ၸိူင်ႉၼႆၵႂႃႇၶႃႈဢေႃႈ။ မႃးထိုင်ၾင်ႇၽၢႆႇၵေႃႇလၢၼ်းႁေယဝ်ႉၵေႃႈ မီးၵႃးမႃးႁပ်ႉ တွၼ်ႈတႃႇတေၵႂႃႇတီႈလိုဝ်ႈၶႃႈဢေႃႈ။ ပွၵ်ႈဢွၼ်တၢင်းသုတ်း တီႈၶႃႈယၢမ်ႈမႃးတီႈၼႆႈ ၼိူဝ်ၵုၼ်ၼႆႉၼႆႉ တေမီးလူတ်ႉၶိူင်ႈၵႃႈၼမ်ၵႄႈ တေဢမ်ႇပေႃးလႃႈလီမီးလူတ်ႉဢၼ်ယႂ်ႇၶႃႈ။ ယဝ်ႉၵေႃႈ သဵၼ်ႈတၢင်းၶဝ်ၵေႃႈ ႁၢင်ႈလီၼႃႇ။ ၼိူဝ်ၼႆႉၵေႃႈ တေမီးဝတ်ႉပႃး တီႈၼႆႈတေပဵၼ်တီႈလိုဝ်ႈ တီႈႁဝ်းၶႃႈမႃးၶႃႈဢေႃႈ။ ထိုင်ယဝ်ႉၵေႃႈ ၸမ်တေပဵၼ်ၵၢင်ဝၼ်းတဵင်ႈယဝ်ႉၶႃႈ။ တင်းတိုၵ်ႉဢွၼ်ၵၼ်တေမႃးႁႃၶဝ်ႈၶွင်ၶဝ်ႈႁွင်ႇ။ City Resort မႃးလိုဝ်ႈတီႈ City Resort ၼႆႉၶႃႈ။ ထိုင်ယဝ်ႉၵေႃႈ ဢွၼ်ၵၼ်မႃးၶျႅၵ်ႉတူၺ်း သဵင်လမ်းၽူင်းဝႃႈ ၸိူင်ႉၼႆလႄႈ လႆႈဢွၼ်ၵၼ်မႃးႁႃတူၺ်းၶွင်ႈတီႈၼွၼ်းၶႃႈ။ တေလႆႈဝႃႈ ႁၢင်ႈလီတႄႉၶႃႈ ၶဝ်ႁၢင်ႈႁႅၼ်းဝႆႉပၼ်။ ၸႃႉမႃးမုင်ႈႁၼ်လႅတ်ႇၵေႃႈ သမ်ႉပေႃးပဵၼ်ဝတ်းႁေၶႃႈဝႃႈၼႆ တေႁဵတ်းၸိူင်ႉႁိုဝ် လဵၼ်ႈၼမ်ႉၵေႃႈဢမ်ႇႁူႉၼႆ။ ဢၼ်ၼႆႉတေပဵၼ်ႁိူဝ်းတီႈပိူၼ်ႈဢဝ်ပႃမိုၵ်းၵၢင်ၶမ်ႈၶႃႈ။ ယဝ်ႉၵေႃႈ ပိူၼ်ႈတေတႆႈၾႆးႁေၵေႃႈ ဢဝ်ပႃမိုၵ်းၶႃႈဢေႃႈ။ ပေႃးဝႃႈတႆႈၾႆး တီႈဢၼ်ပဵၼ်ႁူၺ်ႇၾႆး ၸိူဝ်းၼႆႉၼႆၸိုင်ၼႆ ပႃမိုၵ်းတေဢွၵ်ႇမႃး။ ပေႃးပႃမိုၵ်းဢွၵ်ႇမႃးၵေႃႈ ၶဝ်ယွပ်းဢဝ်ၸိူဝ်းၼႆႉၶႃႈ။ ၸိူဝ်းၼႆႉတေမီးပႃမိုၵ်းၶႃႈၼႃႇ။ ႁႄႇလူဝ်ႇ။ ၶပ်းလူတ်ႉမိူင်းထႆး ၵေႃႈတၢင်းသုတ်းယဝ်ႉၼႃႇ။ တီႈႁူင်းလိုဝ်ႈသဝ်း ပိူၼ်ႈတေဝႆႉပၼ် ဢၼ်လူတ်ႉၶိူင်ႈ တွၼ်ႈတႃႇႁဝ်းတေႁေႃႈလႄႇၼိူဝ်ၵုၼ်ပႃးၶႃႈဢေႃႈ။ ႁၢင်ႈလီၼႆၸႃႉ။ ဢၢႆႈ မၢၵ်ႇႁူဝ်တူၵ်း မၢၵ်ႇႁူဝ်တူၵ်း။ ၶႃႈ လုၵ်ႉတီႈၼိူဝ်ႁႄႉၵေႃႈ တူၺ်းလူင်းၵႂႃႇၼႂ်းတၢင်းတႂ်ႈၼႆႉ ဢၼ်တေပဵၼ်သုမ်ႉပဵၼ်သွင် တေပဵၼ်ၸွင်ႈဝႃႈ ၸိူင်ႉၼႆလၢႆလၢႆၶႃႈဢေႃႈ။ ဢူဝ်ႇၶေႇ ႁႄႉၵေႃႈ ဢၼ်ၼႆႉတေပဵၼ်တီႈပိူၼ်ႈၶီႇ ဢၼ်လႅၼ်ႈဢၼ်ၼၼ်ႉ ႁႄႉၵေႃႈ ပၼ်ႇဢၼ်ၼႆႉၶႃႈၼႄႇ ၼႆႉ ပၼ်ႇၶႂၢင်ႇၼၼ်ႉၼႃႇ။ ဢူဝ်ႈ ႁၢင်ႈလီၼႃႇ ႁၢင်ႈလီဝႃႈ ႁၢင်ႈလီ။ ႁႄႉၵေႃႈ ၸုမ်းႁဝ်းၵေႃႈ ၽႅဝ်ၵမ်ႈၽွင်ႈယဝ်ႉၶႃႈ ၵူၺ်းၵႃႈ ပႆႇၽႅဝ်မူတ်း။ ဢၼ်ၼႆႉတေပဵၼ်ႁွႆတီႈဢၼ်လၢႆႈတူဝ်မၼ်းၶႃႈ။ တႄႉတႄႉ ၶွၵ်ႇဢၼ်ၼၼ်ႉၼႆႉ မၼ်းတေဢဝ်ဝႆႉပဵၼ်ၸူဝ်ႈၶၢဝ်းၵူၺ်း တူဝ်မၼ်းၵေႃႈ ႁင်းတူဝ်မၼ်းတတ်းတတ်းၸိူင်ႉၼႆၶႃႈ။ ပေႃးဝႃႈမၼ်းတူဝ်ယႂ်ႇမႃးၵေႃႈ မၼ်းတေၵႂႃႇလႅၵ်ႈၶွၵ်ႇၸိူင်ႉၼႆဢႃႈ။ ၼႆႉမၼ်းၸိူင်ႉၼင်ႇဢၼ်ႁဝ်း ဢၼ်ပိူၼ်ႈသွႆႈၶၢႆႁႄႉၵေႃႈ ႁဝ်းၸိူဝ်းၶိုၼ်း ဢၼ်ပိူၼ်ႈသွႆႈၶၢႆႁႄႉၵေႃႈ ႁဝ်းၸိူဝ်းၶိုၼ်းသိုဝ်ႉမႃးဝႆႉတီႈႁိူၼ်းလႄႈၼႆႉ။ ဢူၺ်း ၼၼ်ႉၼႃႇ ၼၼ်ႉၼႃႇ ဢူၺ်း ႁၢင်ႈလီ ဢူၺ်း ၼႆႉ ၸိူင်ႉၼႆၼႃႇ တီႈႁိူၼ်းၼၼ်ႉၼႃႇ။ ပၢင်ႇလၢႆႇတီႈၼႆႈ သႂ်ဝႃႈသႂ်ဢၼ်ၼႆႉ မိုဝ်းႁဝ်းၼႆႉ သႂ်ပဵၼ်ၸႂ်ၶႃႈ။ ၶီႇလူတ်ႉၶိူင်ႈၸိူင်ႉၼႆ ၸႂ်ထိုင်မိူင်းႁဝ်းၼႃႇၶႃႈ။ သမ်ႉပဵၼ်တၢမ်းၶမ်ႈလႄႈ လူမ်းလဵဝ်လဵဝ်သေၼႄႇ ဢၢပ်ႈတေပဵၼ်ၶၢဝ်းပွၵ်ႈၶဝ်ႈၼႃႇၶႃႈၼႄႇ။ ဝၼ်းလဵဝ်ၵေႃႈ ၽႅဝ်ဝႆႉတီႈပၢင်ႇလၢႆႇ တီႈတႂ်ႈဢၼ်ႁဝ်းၼႄမိူဝ်ႈၵႆႈဢႃႈၶႃႈဢေႃႈ။ ႁႄႉၵေႃႈ ႁဝ်းတေၵႂႃႇၶီႇဢၼ်ၼၼ်ႉ ၼိုင်ႈၵေႃႉ 1,000 ၼႆၶႃႈ။ ၼိုင်ႈလမ်း 1,000 ႁႄႉၵေႃႈ တေလႆႈယူႇ ၼိုင်ႈၶိုင်ႈၸူဝ်ႈမူင်းၶႃႈၼႆ ႁဝ်းၵႂႃႇတူၺ်းၵေႃႈ တေပဵၼ်ၸိူင်ႉႁိုဝ်ၶႃႈ။ တေၶီႇဢၼ်ၼႆႉၶႃႈ။ ဢူၺ်း ႁဝ်းတေလႆႈႁေႃႈ ၸႅတ်ႉသၵီးယဝ်ႉၶႃႈ။ เดี๋ยวหลบหน่อยพี่หลบหน่อย မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၸိုဝ်ႈႁွင်ႉဝႃႈ ၼၢင်းထူၺ်းလူႇၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မႃးလႄႇပၢင်ႇလၢႆႇ တီႈၽတ်ႉထယႃးၶႃႈ။ ယဝ်ႉၵေႃႈ ဢမ်ႇပႆႇတွၼ်ႉယၢမ်းမႃးလႄႇ ယဝ်ႉၵေႃႈ တေမႃးၼင်ႈၶီႇ ဢၼ်ပဵၼ်ႁေႃႈၸိူင်ႉသႂ်ႇၵႄႇၼႃႇ လူတ်ႉၶိူင်ႈပုတ်ႉၼႆၶႃႈႁႃႉ ၶဝ်ဝႃႈၸိူင်ႉၼၼ်။ မိူဝ်ႈၼႆႉ တေလႆႈမႃးၼင်ႈတူၺ်းၶႃႈၼေႃႈ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ ၸႂ်တိုၼ်ႇတဵၼ်ႈ ပဵၼ်ၸႂ်ၶႃႈ။ မႃးၸွမ်းမုၵ်ႉၸုမ်း သၵ်ႉသႅတ်ႉမူဝ်းၶႃႈ။ ဢေႃႈ မႂ်ႇသုင်ၶႃႈ ပၢႆႉပၢႆး။ ၶီႇၵႂႃႇ မိူဝ်ႈၵႆႈ သွင်ၵေႃႉ လမ်းၼိုင်ႈ ႁႄႉၵေႃႈ မိူဝ်ႈလဵဝ် တေၶိုၼ်းဢဝ်ၵေႃႉလမ်းလမ်းၶႃႈ။ ယွၼ်ႉပိူဝ်ႈဝႃႈ မၼ်းမီးတၢင်းသိူဝ်းၸႂ်ၼႃႇ ယဝ်ႉၵေႃႈ မၼ်းမီးတူဝ်ထူပ်းမႂ်ႇမႂ်ႇ တွၼ်ႈတႃႇႁဝ်း။ တေၸၢမ်းတူၺ်းဝႃႈ ဢၢႆႇၾူၼ်း တွင်ႇလမ်ၼမ်လႆႈ တႄႉတႄႉယူႇႁႃႉၼႆၶႃႈ ၵေႃႈယၢမ်ႈႁဵတ်းတူၺ်းၵွၼ်ႇၶႃႈၼႃႈ။ လမ်ၼမ်လႆႈတႄႉၶႃႈၼႃႈ။ ဢၼ်ၼၼ်ႉတေပဵၼ်ႁႅင်းမၼ်းမူတ်းၼႆၶႃႈ။ ၵေႃႈလမ်းတၢင်းလင်ၼႆႉ ၶဝ်လႆႈၵႂႃႇဢဝ်ၸိူၵ်ႈႁႂ်ႈလၢင်ႉမႃးဢေႃႈ။ ၶႂ်ႈမီးႁၼ်ၵေႃႈႁဵတ်းလမ်ႇလႃႈ လႆႈႁဵတ်းၸဝ်ႈၶွင်ပိူၼ်ႈၶႃႈ။ Welcome, welcome. ဢူဝ်ႈ ယၢပ်ႇမၼ်း ပေႃးဝႃႈ တၢင်းၼွၵ်ႈမၼ်းတႄႉၵေႃႈ မၼ်းလႅင်းမိူၼ်ၼႆၶႃႈၼႃႇ။ ဢေႃႈ တူဝ်ပဵၼ် ဢေႃႈ ဢူဝ်ႇၶေႇ ပဵၼ်ဢၼ်ၼႆႉၶႃႈၼႃႇ။ ဢၼ်တၢင်းၼွၵ်ႈၼႆႉ မၼ်းတေလႅင်းမိူၼ်ၼႆယဝ်ႉဝႃႈ ယွၼ်ႉပိူဝ်ႈဝႃႈ ၼႂ်းၵႅမ်ႇရႃႇမၼ်းလႅင်းလႄႈပဵၼ် ၵႃႈတိုဝ်ႉၸႂ် ၵႃႈတေႃႇၵႃႈတိုဝ်ႉ သူပ်းပေႃးသွမ်ႇမႃးၶႃႈ။ ၸႃႉၵၼ်လႄႈ။ See you tomorrow. ပီႈၼွင်ႉဢႃႈ။ မိူၼ်ၵၼ် မိူၼ်ၵၼ်ၼႆႉ။ ၶႃႈၶႃႈ တႃႇလႄႈ ႁႄႇလူဝ်ႇ မိုဝ်းၶိုၼ်ႈၼႃႇ မိုဝ်းၶဝ်ဢႃႈၶႃႈ။ တႃႇလႄႈ တႃႇလႄႈ တႃႇလႄႈ။ ဢၼ်ၼႆႉၵေႃႈ တေပဵၼ်တီႈလိုဝ်ႈႁဝ်းၶႃႈဢေႃႈ။ ၵႂႃႇလဵၼ်ႈလႆႈ ပဵၼ်ဝတ်း။ ลูกชายคนหญิงคนซ้ายขวาสิ တေၵႂႃႇလႄႇယဝ်ႉၶႃႈ၊ မိူဝ်ႈလဵဝ်ၵေႃႈ ၶီႇလိူဝ်လူတ်ႉၶိူင်ႈ၊ မိူဝ်ႈလဵဝ်ၵေႃႈ တေၵႂႃႇလႄႇထႅင်ႈတီႈၼိုင်ႈ၊ ႁဝ်းလႆႈၶၢဝ်းယၢမ်းထႅင်ႈ 1 ၸူဝ်ႈမူင်း။ ၼၼ်ႉလႄႈ မိူဝ်ႈလဵဝ်လႄႈ ပေႃးဝႃႈ ပဵၼ်ႁိူၼ်းၼႆႉဢႃႈ။ ၸႂ်ႈ။ ၼႆႉတေၶိုၼ်ႈ သိုပ်ႇၶိုၼ်ႈၵႂႃႇတၢင်းၼိူဝ်ထႅင်ႈၶႃႈ။ မိူဝ်ႈၼႆႉမႃးၶိုၼ်ႈလွႆၵေႃႇလၢင်းၶႃႈ။ ဢူဝ်ႈ ႁိူဝ်ႉပႆႇၸႂ် သုင်ဝႃႈသုင် ၵမ်ႈၽွင်ႈၼႆႉ ပႆႇလႆႈယူႇၼေႃႈ။ ၼႆႉ ပေႃးပဵၼ်လွႆယူဝ်းယူဝ်းၼႆႉ ၸၼ်ႉဢဝ် ၸၼ်ႉဢဝ် ၼႆႉ လွႆယူဝ်းယူဝ်း ၸၼ်ႉၸၼ်ႉဢဝ် ၼႆႉ ပရထဵတ်ႈၵူႈလႂ်မႃးလႄႈ ၸူးၶိုၼ်ႈလႆႈ ဢူဝ်ႇၶေႇ။ ဢႅမ်ႇမႃႇလွၼ်ႉ ဢႅမ်ႇမႃႇလွၼ်ႉ။ မႃးၶိုၼ်ႈလွႆ တိုၵ်ႉၶႅၼ်းပဵၼ်တွၵ်ႇၵေႃႈ ၸိူင်ႉႁဝ်းၼႆႉ ဢိၵ်ႇၵလဵတ်ႈ ၶႂ်ႈၶူဝ် လူင်းၵႂႃႇယဝ်ႉၶႃႈ လူင်းၵႂႃႇၶိုၼ်ႈယဝ်ႉၶႃႈ။ ဢူဝ်ႈ ႁၢင်ႈလီၼႃႇၶႃႈ ႁၢင်ႈလီဝႃႈ ႁၢင်ႈလီယဝ်ႉဝႃႈ ဢူၺ်း ဢူၺ်း။ တႄႉမၼ်းၼႆႉၵေႃႈဝႃႈ ႁဝ်းၶႂ်ႈၶီႇ ဢၼ်ပဵၼ် ဢၼ်မိၼ်မိူဝ်ႈဝႃးၼၼ်ႉၶႃႈၼႃႇ 15 မိၼိတ်ႉၼႆႉ တေပဵၼ်ယူႇ 2000 ၶႃႈ 2000 ၵေႃႈတူၵ်းငိုၼ်းမိူင်းႁဝ်းၵေႃႈ 170,000 ပၢႆၶႃႈၼႄႇ။ ၵႄႈဢမ်ႇတၢပ်ႈလူဝ်ႇၶီႇၼၼ်ႉၵေႃႈလႆႈ ၶႂ်ႈမႃးၼိူဝ်လွႆႁေၵေႃႈ မႃးမုင်ႈတူၺ်းၵႂႃႇၵေႃႈလီဢႃႈ ႁၼ်ၸိူင်ႉၼႆၶႅမ်ႉၶႅမ်ႉၶႃႈၼႃႇ။ ဢူဝ်ႈ ၶႂ်ႈယဵၼ်ၸႂ် တေၶိုၼ်းလူင်းၵႂႃႇတၢင်းတႂ်ႈၶႃႈ။ တၢင်းတႂ်ႈၼိုင်ႈ ၶႅမ်ႉၶႅမ်ႉမႃးဝႃႈ ၵမ်းႁဝ်းလဵၼ်ႈၼႄပၼ် ၵမ်းႁဝ်းလဵၼ်ႈၼႄပၼ် တၢင်းႁၢင်ႈလီၼႃႇ မၼ်းၶႅမ်ႉမႃးၶႅမ်ႉဢႃႈ။ ႁဝ်းမႃးၵတ်းယဵၼ်လီလူင်းဝႆႉဢႃႈ။ မၼ်းၸင်ႇဝႃႈ ဝူၼ်ႉႁၼ်ဝႃႈ ႁဝ်းမိူဝ်းမိူင်းႁဝ်း ၵူၺ်းၵႃႈ မိူဝ်းမိူင်းႁဝ်း ဝူၼ်ႉႁၼ်ဝႃႈ မိူဝ်းမိူင်းႁဝ်း ၼႆႁေ တႃႉၵေႃႈသမ်ႉ မိူင်းႁဝ်းသမ်ႉ သၽႃႇဝမၼ်း ၶႅမ်ႉတၢၼ်ႇၼႆႉ ပႅတ်ႈယဝ်ႉ ႁဝ်းယႃႉပႃႇမႆႉႁႅင်းဢႃႈ ႁေၵေႃႈ သုၼ်ႇတူဝ်ၶႃႈပႃးလူၺ်ႈလႄႈ တီႈယူႇမိူင်းႁဝ်းၵေႃႈ ႁဵတ်းပိုၼ်ႉထၢၼ် ဢဝ်ၸၢၵ်ႈလိူဝ်ႈပိုၼ်းၼႆႉၵွၼ်ႇ လိူဝ်ႈႁႂ်ႈ လိူဝ်ႈတုမ်လိူဝ်ႈမႆႉၼႆႉ လႄႈမၼ်းၵတ်းယဵၼ် ၵတ်းယဵၼ်ၼၼ်ႉလူး တူၺ်းလူး လႄႈမၼ်းၶႅမ်ႉၵႂႃႇၶႅမ်ႉၶႃႈ။ လူး ၵတ်းယဵၼ်ၼႃႇ။ လဵဝ်ၵေႃႈ လူင်းၵႂႃႇယဝ်ႉၶႃႈ။ ဢူဝ်ႈ လွၵ်း လွၵ်း ဢၼ်ၼႆႉၵေႃႈ ပိူၼ်ႈလႆႈၶိုၼ်ႈၸွင်ႈၶႃႈဢေႃႈ၊ ပိူၼ်ႈလႆႈၶိုၼ်ႈၸွင်ႈ ႁႂ်ႈၵေႃႈ ဢင်းၵိတ်ႉ တၢင်းတိုၵ်ႉသွၼ်ၼႆႉ ဝႃႈတေလႆႈႁႄႉယူႇတၢင်းႁႄႉၼႆႉ။ ဢၼ်ၼႆႉတေပဵၼ် 15 မိၼိတ်ႉၵေႃႈ 15 မိၼိတ်ႉၵေႃႈ ဢီႈသင်ၵေႃႈ တေပဵၼ်ယူႇ 2,000 ဝၢတ်ႇ ငိုၼ်းထႆးၶႃႈ။ ၵႂႃႇလႂ်မႃး မိူဝ်ႈၵီႈ။ မိူဝ်ႈၵီႈၵေႃႈ ၵႂႃႇဝႆႈၽြႃးမႃး ၼိူဝ်လွႆ၊ ၵႂႃႇၶိုၼ်ႈလွႆ ၼိူဝ်လွႆၶႃႈ။ တၢင်းႁၢင်ႈလီ။ ႁၢင်ႈလီ ပေႇၸႂ် ယဝ်ႉၵေႃႈ တပ်ႉပႄႇ ပေႇၸႂ်ၶႃႈ။ ယဝ်ႉၵေႃႈ ပေႇၸႂ်။ လူမ်းၵတ်းယဵၼ်လီ။ မႅၼ်ႈတႄႉၶႃႈ။ ပေႇၸႂ်။ ဢူဝ်ႇၶေႇ တေၶိုၼ်းၵႂႃႇလႂ်ၵမ်းၼႆႉ။ ယၢမ်းၼႆႉၵေႃႈ ၼႆႉ တေၵဵပ်းၶွင်ႁႂ်ႈမိူဝ်းႁိူၼ်းၶႃႈ။ မိူဝ်းႁိူၼ်းယဝ်ႉ။ ဢူဝ်ႇၶေႇ တေၵႂႃႇၶိုၼ်းထူပ်းၵၼ်ၶႃႈ။ ၸဝ်ႈၶႃႈ ပၢႆႉပၢႆး။ อ้าว โอเคครับ อย่าลืมกระเป๋า อย่าลืมกระเป๋า อย่าลืมกระเป๋าครับ อย่าลืมกระเป๋า กระเป๋า ဢၼ်ၼႆႉၵေႃႈ တေပဵၼ်သိူဝ်ႈ ဢီႈသင်ၵေႃႈ ႁႄႉၽေးၶႃႈ။ ၼႆႉ တီႈၼႆႈ တေမီးၼူၵ်ႉဝိတ်ႉ တွၼ်ႈတႃႇႁဝ်းတေတိုင်ႈ ဢဝ်ဝႆႉတီႈၼႆႈၵေႃႈ။ မၼ်းမိူၼ်ဢၼ်မိူဝ်ႈဝႃးလႄႈ ႁဝ်းမေႃသႂ်ႇ လိုၼ်းသုတ်းၵေႃႈ သႂ်ႇပဵၼ်ယဝ်ႉၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ ႁဝ်းၶႃႈၶဝ် တေၶိုၼ်းၵႂႃႇထိုင်တီႈ ၾင်ႇတႃႈႁိူဝ်း ၾင်ႇၽၢႆႇပုၼ်ႉယဝ်ႉၶႃႈ။ လုၵ်ႉဢဝ်တီႈ ၵေႃႇလၢင်းမႃး ႁႄႈၵေႃႈ ႁဝ်းၶီႇႁိူဝ်းမႃးၼႆႉၵေႃႈ တေလႆႈဝႃႈ ႁိုင်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈႁဝ်း ၼင်ႈႁိူဝ်းသွင်ထၢတ်ႈမႃး မၼ်းပဵၼ်ႁိူဝ်းယႂ်ႇလႄႈ မၼ်းဢမ်ႇၵႂႃႇဝႆးႁႅင်း။ ၵူၺ်းၵႃႈ မၼ်းတၼ်းလႆႈႁၼ် တၢင်းႁၢင်ႈလီ ပၢင်ႇလၢႆႇၶႃႈ။ ပေႃးႁဝ်းၶီႇလူတ်ႉဢွၼ်ႇႁႄႈၵေႃႈမႃး ဢဝ်ၶီႇလူတ်ႉဢွၼ်ႇဝႃႈ ၶီႇႁိူဝ်းဢွၼ်ႇႁႄႈၵေႃႈမႃးၼႆႉ ႁဝ်းမၼ်းၵေႃႈဝႆးၼႃႇ ႁဝ်းလႆႈတၼ်းၶႆႈၶႅပ်းႁၢင်ႈယၢင်ႇတႄႉတႄႉ။ ၵေႃႈပေႃးပဵၼ်ႁိူဝ်းယႂ်ႇၼႆႉ ၶႅမ်ႉၼႃႇၶႃႈ။ ၵႂႃႇတူၺ်းၸွမ်းၵၼ် ႁၢင်ႈလီၼႃႇ။ ပိူၼ်ႈၵေႃႈတေၶီႇၸွင်ႈၼႆၼႆႉ ပိူၼ်ႈဢဝ်ႁိူဝ်းလၢၵ်ႈဢႃႈ ပဵၼ်ႁိူဝ်းလၢၵ်ႈၼႆႉ ပဵၼ်ႁိူဝ်း လမ်းလႂ် လမ်းလႂ် ဢူဝ်းႁူဝ်း ဢၼ်ၼၼ်ႉၼႆႉ ပဵၼ်ႁိူဝ်းလူင် ဢၼ်ပဵၼ်ႁိူဝ်းလူင်လူင် ၸိူဝ်းၼႆႉၶႃႈၼႃႇ ဢၼ်ၸိူဝ်းၼၼ်ႉ ပိူၼ်ႈတေၶၢတ်ႈႁႂ်ႈၵႂႃႇဢွၵ်ႇတၢင်းလႄႈသင်ႁႃႉ ၸိူဝ်းပိူၼ်ႈတေၶၢတ်ႈဢဝ်ၸူဝ်ႈမူင်းမၼ်းႁႂ်ႈၵေႃႈ ႁဵတ်းဢၼ်ပဵၼ်ပႃႇတီႇၵၼ်ၼႂ်းႁိူဝ်း ၸိူဝ်းၼၼ်ႉလႄႈသင်ႁႃႉ လႄႈၵေႃႈ တၢင်းၼိူဝ်ပွင်းၼႆႉ ယင်းမီးသၢမ်ထၢတ်ႈ မိူၼ်တင်းမိူဝ်ႈႁဝ်းၵႂႃႇလႄႇတီႈ မႄႈၼမ်ႉၸဝ်ႈၽယႃးၼႆႉ တေမီးယူႇသွင်ထၢတ်ႈ ၼၼ်ႉၵေႃႈ သူၼ်ႇယႂ်ႇတေပဵၼ်ႁိူဝ်းသၢမ်ထၢတ်ႈၶႃႈၼႃႇ ႁိူဝ်းလူင် ႁိူဝ်းလၢင် ႁိူဝ်းလိၵ်ႈ ၼၼ်ႉၵေႃႈ သွင်ထၢတ်ႈၵူၺ်း ၼၼ်ႉၵေႃႈ ႁိူဝ်းတႃႇၶၢမ်ႈၽင်ႇၵူၺ်း ၼၼ်ႉၵေႃႈ တႃႇၶၢဝ်းယၢဝ်းၶႃႈ။ ဢူဝ်ႈ ၼႆႉဝႃႈ ၵူၼ်းႁဝ်းၼႆႉ ပိင်ႇၺႃႇၼႆႉ ဢမ်ႇငၢႆႈငၢႆႈၶႃႈ။ ႁိူဝ်းလမ်းယႂ်ႇ လမ်းယႂ်ႇ ၽူႈယူဝ်ႉယူဝ်ႉ ၼႂ်းၼမ်ႉၼႆႉ ပေႃးဝႃႈ ဢၼ်ပဵၼ် ၸၢႆးႁၢၼ်လႅင်းၶဝ် ၼွင်ႉၸိင်းသႃႇၶဝ် ၼွင်ႉထူၺ်ႈလူႇၶဝ် တေၵႂႃႇလႄႇတီႈသိင်ႇၵႃႇပူဝ်ႇၼႆႉ ၼွင်ႉတေလႆႈၶီႇႁိူဝ်း 16 ၸၼ်ႉ ဢၼ်ယႂ်ႇလိူဝ်သေပိူၼ်ႈ တီႈၼႂ်းၵမ်ႇၽႃႇ မၢႆထီႉသွင်ၵွၼ်ႇၼႆႉ ၼၼ်ႉတေယႂ်ႇလိူဝ်သေၼႆႉ ၵႃႈႁိုဝ်ၵေႃႈဢမ်ႇႁူႉ။ ပေႃးပီႈၼွင်ႉၶဝ် တေၵႂႃႇတီႈတၢင်းၵေႃႇလၢင်းၼႆၸိုင်ၼႆ သိုဝ်ႉမၢၵ်ႇမူင်ႈဝႃႈ ၸိူဝ်းမၢၵ်ႇၵဵင်ႇၸိူဝ်းၼႆႉ သိုဝ်ႉၵႂႃႇၽင်ႇတၢင်းၼႆႉၶႃႈၼႃႇ။ ဢၼ်ပဵၼ်မၢၵ်ႇၵဵင်ႇ မၢၵ်ႇမူင်ႈၼၼ်ႉၼႆ ၽၢႆႇတၢင်းၼႆႉ ၼိုင်ႈၸွၵ်းၼႆႉ 15 ဝၢတ်ႇၵူၺ်း။ ၵူၺ်းၵႃႈ ပေႃးဝႃႈၵႂႃႇထိုင်တၢင်းၵေႃႇလၢင်းၼႆႉသမ်ႉ ၼိုင်ႈၸွၵ်းၼႆႉ 40 ဝၢတ်ႇၶႃႈ။ ၵႂႃႇၵၼ်ပဵၼ်ၶိုင်ႈပၼ်ၼမ်ၶႃႈၼႃႇ။ ၵေႃႈမၼ်းလႄႈ ၼႆႉၵေႃႈပဵၼ်တၢင်းႁူႉထႅင်ႈဢၼ်ၼိုင်ႈ တီႈဢၼ်ႁဝ်းၵႂႃႇၵိုင်ႇလီႁၢင်ႈႁႅၼ်းႁႂ်ႈၵွၼ်ႇၵႆၵႂႃႇၼႃႇၼႃႇ တေဢမ်ႇလႆႈ တေလႆႈသၢၵ်ႈသၢၵ်ႈၵၼ်ပႃး တေဢမ်ႇလႆႈသဵင်ႈငိုၼ်းၼမ်။ မႃးလႄႈ ယေး กลับแล้วอ่ะ มาแล้วค่ะ เมือယဝ်ႉ ႁဝ်းလူဝ်ႇၵႂႃႇသိင်ႇၵပူဝ်ႇ นะคะ บ่าย 3 โมงค่ะ สตาร์ทค่าโดยสารที่พนักงานได้เลยนะคะ นักท่องเที่ยวท่านใดที่ต้องการเดินทางไปเกาะล้านนะคะ မွၵ်ႈၶိုၼ်းၵုင်းထဵပ်ႈယဝ်ႉၶႃႈ။ မၢင်ၸိူဝ်းၵေႃႈ ၼွၼ်းလပ်းသမ်ႉ ပေႃးသိူဝ်ၵၼ်ဝႆႉၶႃႈၼႄႇ။ တၢင်ႇၵႆၶိုၼ်းထူပ်းၵၼ်မႂ်ႇပွၵ်ႈၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။